မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်း ဢႃႇၵႃႇသလိူၼ်လၢဝ် မႃးပွင်ႇလႅင်းပၼ်ၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈ NARIT ႁွင်ႈၵၢၼ်လူင်ၾၢႆႇလဵပ်ႈႁဵၼ်း ဢႃႇၵႃႇသၵၢင်ႁၢဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၵူပ်းၵိၼ်လိူၼ်ၼႆၶႃႈ။ တင်ႈတႄႇၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းပၢႆ 40 သေ မိၼိတ်ႉ တေႃႇပေႃးႁွတ်ႈထိုင် ၵၢင်ၶမ်ႈ 9 မူင်းပၢႆ 23 မိၼိတ်ႉၼႆၶႃႈဢေႃႈ။ ၶိင်ႇၶၢဝ်းယၢမ်းဢၼ်ၵူပ်းတေၵိၼ်လိူၼ်တဵမ်တဵမ်ၼၼ်ႉတႄႉၵေႃႈ ပဵၼ်ၶၢဝ်းၵၢင်ၶမ်ႈ 6 မူင်းပၢႆ 10 မိၼိတ်ႉ တေႃႇထိုင် 7 မူင်းပၢႆ 2 မိၼိတ်ႉၼႆၶႃႈ။ ၶိင်ႇၶၢဝ်းယၢမ်းဢၼ်တီႈႁဝ်းၶႃႈ တေၸၢင်ႈတူၺ်းလုၵ်ႈလိူၼ် ၺႃးၵူပ်းၵိၼ်ၼၼ်ႉတႄႉၵေႃႈ တေႁိုင်ယူႇ 39 မိၼိတ်ႉၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ မၼ်းၵေႃႈတေၶၢႆးသေၵေႃႈ ၸၢင်ႇႁၢႆၵႂႃႇလွႆးလွႆးသေ တေသဵင်ႈသုတ်း ၼႂ်းၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 23 မိၼိတ်ႉ ဝႃႈၼင်ႇၼႆၶႃႈဢေႃႈ။ ဢဝ်တႃယူဝ်းယူဝ်းတူၺ်းၵေႃႈလႆႈ တူၺ်းလႆႈၵူႈတီႈ တူဝ်ႈမိူင်းထႆးၵူၺ်းဢမ်ႇၵႃးၼႆ ပီႈၼွင်ႉႁဝ်းၶႃႈ ဢၼ်ယူႇတီႈမိူင်းတႆးၵေႃႈ ၸၢင်ႈတူၺ်းလႆႈမိူၼ်ၵၼ်ၼႆဢေႃႈ။ ၵူၺ်းၵႃႈဝႃႈ တီႈၼိုင်ႈလႄႈတီႈၼိုင်ႈတႄႉၵေႃႈ ၶိင်ႇၶၢဝ်းယၢမ်းမၼ်းတေမီးလွင်ႈပိၼ်ႇပၢႆႇလႅၵ်ႈလၢႆႈ ပိူင်ႈၵၼ်ဢိတ်းဢွတ်း ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်လႆႈၸႂ် ဢၼ်သူင်ၸႂ်တူၺ်း တၢင်းႁၢင်ႈလီ ၼိူဝ်လိူၼ် ၼိူဝ်လၢဝ် ဢႃႇၵႃႇသၵၢင်ႁၢဝ်ၼၼ်ႉ ၼင်ႇႁိုဝ်တေဢမ်ႇလူတ်းႁၢမ်းတိုဝ်ႉတၢင်းၼႆၵေႃႈ ၶႅၼ်းတေႃႈၸွႆႈမႅင်ႇပၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။